မႂ်ႇသုင်ၶႃႈ သႅင်လွင်ႈၼမ်ႉပႃႇသျိၼ်း။ ဒီနေ့ကျတော့ တို့ဖတ် သဵင်လွင်ႈ နၽေရဲ့ နောက်တစ်လုံးကို ဆက်လက်ပြီး လေ့လာကြည့်ကြမယ်။ ဒီနေ့က အဲ သံ ပါလာပြီ။ အဲ သံ ပါလာပြီဆိုရင်တော့ အဲ ဆိုတဲ့အသံကိုပဲ အခြေခံယူပြီး ဆိုပါမယ်နော်။ လေ့လာကြည့်ကြရအောင်။ အ အဲ သံ န ဖြတ် အဲၼ် အဲၼ် လို့ အသံထွက်မယ်နော်။ အ အဲ သံ န ဖြတ် အဲၼ် အ အဲ သံ န ဖြတ် ယၵ်း အဲၼ်ႇ အ အဲ သံ န ဖြတ် ယၵ်းၸမ်ႈ အဲၼ်ႈ အ အဲ သံ န ဖြတ် ၸမ်ႈၼႃႈ အဲၼ်း အ အဲ သံ န ဖြတ် ၸမ်ႈတႂ်ႈ အဲၼ်ႉ အ အဲ သံ န ဖြတ် ယၵ်းၶိုၼ်ႈ အဲၼ်ႊ အဲၼ် အဲၼ်ႇ အဲၼ်ႈ အဲၼ်း အဲၼ်ႉ အဲၼ်ႊ အောက်က စာပိုဒ် ဆိုကြည့်မယ်။ ဝ အဲ သံ န ဖြတ် ဝႅၼ် ပ သံ ၶၢတ်ႇၵႅၼ် ယၵ်းၸမ်ႈ ပီႈ ၶ မ ဖြတ် ၸမ်ႈၼႃႈ ၶမ်း ၶ အဲ သံ မ ဖြတ် ၸမ်ႈၼႃႈ ၶႅမ်း ဝႅၼ် ပီႈ ၶမ်း ၶႅမ်း ယ တိုတ်းသွင် ယၵ်း ယူႇ ဝ ဢႃပွတ်း ၼ ဖြတ် ယၵ်းၸမ်ႈ ဝၢၼ်ႈ ႁ တိုတ်းသွင် ဝ ဖြတ် ႁူဝ် တ အဲ သံ ၼ ဖြတ် ယၵ်းၸမ်ႈ တႅၼ်ႈ ယူႇ ဝၢၼ်ႈ ႁူဝ် တႅၼ်ႈ မ ဢႃ ၸမ်ႈၼႃႈ မႃး ၶ ဢႃပွတ်း ၵၢႆၶိုၼ်း ၶၢႆ ၶ ဝ ဖြတ် ယၵ်းၸမ်ႈ ၶဝ်ႈ တ အဲ သံ ၼ ဖြတ် တႅၼ် မႃး ၶၢႆ ၶဝ်ႈ တႅၼ် ယ ယၵ်း ယႃႇ ပေ သႂ်ႇ ပ ပေ လ အဲ သံ ၼ ဖြတ် လႅၼ် ဢႄ သႂ်ႇ လ ယၵ်းၸမ်ႈ လႄႈ ယႃႇပေ လႅၼ်လႄႈ ဢေ သႂ်ႇ တ တေ မ အဲ သံ ၼ ဖြတ် ယၵ်းၸမ်ႈ မႅၼ်ႈ ၵ ၼ ဖြတ် ၵၼ် ယ တိုတ်းသွင် ယၵ်း ယူႇ တေ မႅၼ်ႈ ၵၼ် ယူႇ ၶႃႈ ဘာသာပြန်ပေးပါမယ်နော်။ ဝႅၼ် ဆိုတာက လက်ကောက် ပြီး ၶမ်း ၶႅမ်း ကကျတော့ နာမည်ပဲနော် ပြီး ၶမ်း ၶႅမ်း ရဲ့ လက်ကောက် ယူႇ ဝၢၼ်ႈ ႁူဝ် တႅၼ်ႈ ဝၢၼ်ႈ ႁူဝ် တႅၼ်ႈ ဆိုတာက ႁူဝ်တႅၼ်ႈရွာ ႁူဝ်တႅၼ်ႈရွာမှာ နေတယ်ပေါ့နော် မႃးၶၢႆ ၶဝ်ႈတႅၼ် မႃးၶၢႆ ဆိုတာက လာရောင်းတယ် ၶဝ်ႈတႅၼ် ဆိုတာက တချို့ကလည်း ဆန်မရွေးလို့ ပြောတာပေါ့နော် ဆန်မရွေး လာရောင်းတယ် ယႃႇပေ လႅၼ်လႄႈ ယႃႇပေ က မ နဲ့ နဲ့ တားမြစ်တဲ့ စကားလုံး လႅၼ် ကကျတော့ လိမ်ညာပြောတာ ယႃႇပေ လႅၼ်လႄႈ ဆိုလို့ရှိရင်တော့ မလိမ်ပါနဲ့ပဲနော် တေမႅၼ်ႈၵၼ်ယူႇ တေမႅၼ်ႈၵၼ်ယူႇ ဆိုတာက အဆင်ပြေပါလိမ့်မယ် တစ်ယောက်နဲ့တစ်ယောက် တည့်ပါလိမ့်မယ် တစ်ခုနဲ့တစ်ခု အဆင်ပြေပါလိမ့်မယ်ပေါ့ ဒီလိုလည်း ဘာသာပြန်လို့ရတယ်နော် အခါ နောက်တစ်ခေါက် ဖတ်ပြပေးပါမယ် ဝႅၼ် ပီႈ ၶမ်း ၶႅမ်း ယူႇ ဝၢၼ်ႈ ႁူဝ်တႅၼ်ႈ မႃးၶၢႆ ၶဝ်ႈတႅၼ် ယႃႇပေ လႅၼ်လႄႈ တေမႅၼ်ႈၵၼ်ယူႇ အခါ ဒီနေ့လည်း တို့ဖတ် သဵင်လွင်ႈ န ဖြတ် နောက်တစ်လုံးကို မျှဝေပေးပြီး ဖြစ်ပါတယ်နော် နောက်သင်ခန်းစာမှာ ပြန်ဆုံကြပါမယ် မႂ်ႇသုင်ၶႃႈ။